မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 5 လိူၼ်ထူၼ်ႈ 10 ပီ 2025 ၼႆႉလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇ ဢၼ်လီသူၼ်ၸႂ်သေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇတီႈၼႂ်းဝဵင်းသီႇပေႃႉထႅင်ႈ ႁိူၼ်းယေးၵူၼ်းမိူင်းလူႉၵွႆ ဢမ်ႇယွမ်းပႅတ်ႇလင်။ ႁူဝ်ၶေႃႈၶၢဝ်ႇထီႉသွင် လူတ်ႉၶိူင်ႈလႄႈၵႃးၽႃႇသွၼ်ႉၵၼ်လၢႆလမ်း တီႈတႃႈၶီႈလဵၵ်း မီးၵူၼ်းလူႉတၢႆႁႃႈၵေႃႉၼႆၶႃႈ။ ဢွၼ်တၢင်းသုတ်း ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇတီႈၼႂ်းဝဵင်းသီႇပေႃႉထႅင်ႈ ႁိူၼ်းယေးၵူၼ်းမိူင်းလူႉၵွႆ ဢမ်ႇယွမ်းပႅတ်ႇလင်ၼႆ ၸွမ်းၵၼ်ၶႃႈ။ တီႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉ ၺႃးႁိူဝ်းမိၼ်ၶွင်ႇသီႇသိုၵ်းၶဝ်ပွႆႇမၢၵ်ႇသႂ်ႇထႅင်ႈသေ ႁဵတ်းႁႂ်ႈဝိႁၢၼ်ၽၢတ်ႇတႃႇၵျွင်းလႄႈ တီႈယူႇတၼ်းသဝ်း ႁိူၼ်းယေးၵူၼ်းမိူင်းလူႉၵွႆၵႂႃႇ ဢမ်ႇယွမ်းပႅတ်ႇလင် ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 4 လိူၼ်ဢွၵ်ႇထူဝ်ႇပႃႇ မိူဝ်ႈဝႃးၼႆႉ ယၢမ်းၵၢင်ၶမ်ႈ 8 မူင်း 22 မိၼိတ်ႉၼၼ်ႉ မိူဝ်ႈၶမ်ႈဝႃးၼၼ်ႉ ႁိူဝ်းမိၼ်ၸႅတ်ႉၾၢႆႇတႃႇ မႃးပွႆႇမၢၵ်ႇလူင်ႁႃႈလုၵ်ႈ လူင်းသႂ်ႇတီႈႁူင်းႁဵၼ်းၸၼ်ႉသုင် ဢထၵ 2 လႄႈ ဝိႁၢၼ်ၵျွင်းမုၼ်ၸဝ်ႈ ၽၢတ်ႇတႃႇၵျွင်း ဢၼ်မီးႁိမ်းတပ်ႉပၢင် 29 သိုၵ်းမၢၼ်ႈ ၶလယ 23 ဝဵင်းသီႇပေႃႉၼၼ်ႉၼႆၶႃႈဢေႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၸႂ်ႈဢေႃႈ ႁိူဝ်းမိၼ်ၼႆႉမႃးပွႆႇမၢၵ်ႇလူင်းသႂ်ႇႁႃႈလုၵ်ႈဢေႃႈ။ မၢၵ်ႇၼႆႉတူၵ်းသႂ်ႇတီႈႁူင်းႁဵၼ်း ဢထၵ 2 ၼၼ်ႉသွင်လုၵ်ႈ၊ တူၵ်းတၢင်းလင်ႁူင်းႁဵၼ်းၼၼ်ႉၼိုင်ႈလုၵ်ႈ၊ တူၵ်းသႂ်ႇႁိမ်းတီႈတပ်ႉၵဝ်ႇသိုၵ်းမၢၼ်ႈ ၶလယ 23 ၼၼ်ႉလုၵ်ႈၼိုင်ႈ လႄႈ တူၵ်းသႂ်ႇဝိႁၢၼ်ၵျွင်း ဝၢၼ်ႈၵျွင်းၸု လုၵ်ႈၼိုင်ႈဢေႃႈ။ ၵျွင်းၽၢၼ်ႇတႃႇလႄႈ ႁိူၼ်းယေးၵူၼ်းမိူင်းတႄႉ လူႉၵွႆတင်းၼမ် ပေႇၸႂ်ယဝ်ႉၶႃႈ။ ဢမ်ႇမီးၵူၼ်းမၢတ်ႇၸဵပ်းသင် ယွၼ်ႉဝႃႈပိူၼ်ႈဢွၼ်ၵၼ်ပၢႆႈဢွၵ်ႇဝႆႉဢွၼ်တၢင်းယဝ်ႉ လၢတ်ႈၼႄၼင်ႇၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၼႂ်းၶၢဝ်းယၢမ်းႁူဝ်ၶမ်ႈ 5 မူင်း 35 မိၼိတ်ႉၼၼ်ႉၵေႃႈ ႁိူဝ်းမိၼ်မႃးပွႆႇမၢၵ်ႇလူင်သွင်လုၵ်ႈလူင်းသႂ်ႇ သုမ်ႉပၢင်သဝ်းၵူၼ်းႁဵတ်းၵၢၼ်ၶုတ်းၶမ်း သႄးၶမ်း ဢၼ်မီးတီႈၽင်ႇၼမ်ႉသိမ်ႇ ႁိမ်းဝၢၼ်ႈၼမ်ႉသိမ်ႇ ၸႄႈဝဵင်းသီႇပေႃႉၼၼ်ႉသေ ႁဵတ်းႁႂ်ႈ ၵူၼ်းၼႂ်းပိုၼ်ႉတီႈလႆႈမၢတ်ႇၸဵပ်းသွင်ၵေႃႉ တႃႇၵေႃႉၼိုင်ႈတႄႉ ၶႃမၼ်းၸၢႆးသမ်ႉပေႃးပုတ်းၶၢတ်ႇၵႂႃႇသေ မိူဝ်ႈဝႃးၼႆႉ ဝၼ်းလဵဝ်ၵၼ်ၵူၺ်း တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ၼႂ်းဝဵင်းသီႇပေႃႉသၢမ်ပွၵ်ႈၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢဝ်မႃးတီႈငဝ်းလႅင်းႁုၼ်ႈမႂ်ႇၶဝ် တႅမ်ႈတၢင်ႇဝႆႉမီးၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ လူတ်ႉၶိူင်ႈလႄႈၵႃးၽႃႇသွၼ်ႉၵၼ်လၢႆလမ်း တီႈတႃႈၶီႈလဵၵ်း မီးၵူၼ်းလူႉတၢႆမွၵ်ႈႁႃႈၵေႃႉၼႆ ၸွမ်းၵၼ်ၶႃႈ။ ဝၼ်းထီႉ 5 လိူၼ်ထူၼ်ႈ 10 ပီ 2025 မိူဝ်ႈၼႆႉ ယၢမ်းၵၢင်ၼႂ် တီႈၼႂ်းဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼၼ်ႉ လူတ်ႉၶိူင်ႈလႄႈလူတ်ႉၵႃး ၽႃႇသွၼ်ႉသႂ်ႇၵၼ်လၢႆလၢႆလမ်းလႄႈ မီးၵူၼ်းလူႉတၢႆမွၵ်ႈႁႃႈၵေႃႉၼႆၶႃႈဢေႃႈ။ ၶၢဝ်ႇၵဵင်းတုင်တႅမ်ႈမွၵ်ႇၵႂႃႇဝႃႈ ၼႂ်ၼႆႉမွၵ်ႈ 11 မူင်းၶိုင်ႈ ၵႃးလမ်းဢၼ်ၵူၼ်းၸၢဝ်းၶႄႇႁေႃႈၼၼ်ႉ တႄႇၽႃႇသႂ်ႇလူတ်ႉၶိူင်ႈပိူၼ်ႈ တီႈႁိမ်းၵွင်းမူးသူၺ်ႇတၵုင်ႇသေ ႁေႃႈလႅၼ်ႈပၢႆႈ။ ၽွင်းတိုၵ်ႉႁေႃႈပၢႆႈၼၼ်ႉ သမ်ႉသိုပ်ႇၽႃႇသႂ်ႇလူတ်ႉၶိူင်ႈလူတ်ႉၵႃး ပႃးတင်းလၢၼ်ႉၶၢႆၶူဝ်း ဢၼ်မီးႁိမ်းႁူင်းႁဵၼ်းၸၼ်ႉသုင် ၼိူဝ်သဵၼ်ႈတၢင်းလူင်ဝဵင်းတႃႈၶီႈလဵၵ်းလႄႈ ၸင်ႇမီးၵူၼ်းလူႉတၢႆမၢတ်ႇၸဵပ်း ဢမ်ႇယွမ်းႁႃႈၵေႃႉၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢဝ်မႃးတီႈ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆးၶဝ် တႅမ်ႈတၢင်ႇဝႆႉမီးၼင်ႇၼႆၶႃႈဢေႃႈ။ တွၼ်ႈတႃႇၶၢဝ်ႇငၢဝ်းႁဝ်းၶႃႈ သွင်ႁူဝ်ၶေႃႈၶၢဝ်ႇ ၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ယဝ်ႉၵႂႃႇတီႈၼႆႈၶႃႈဢေႃႈ။ လိုၼ်းသုတ်းမႃး ယွၼ်းသူးပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇ တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တူဝ်ၸႂ်သွင်ပိူင် လွတ်ႈၽေးလွတ်ႈလၢၼ်သေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။